မႂ်ႇသုင်ၶႃႈ တူင်ႉတၢင်ႉမႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ မႅၼ်ႈၺႃးၼႂ်းဝၼ်းလိူၼ် 6 မႂ်ႇ 9 ၶမ်ႈ ဝၼ်းသုၵ်း ဝၼ်းထီႉ 24 ၼႆၶႃႈဢေႃႈ။ တီႈၼႂ်းတွၼ်ႈၼႆႉတႄႉၵေႃႈ ၶႃႈမီးတင်းငဝ်းလၢႆးၶၢဝ်ႇငၢဝ်းၼႂ်းမိူင်းတႆးလႄႈ ၶၢဝ်ႇငၢဝ်းထႅင်ႈလၢႆတီႈလၢႆတၢင်းသေ တေမႃးသိုပ်ႇတၢင်ႇထိုင်ၼႄပၼ် ပီႈၼွင်ႉၶဝ်ၵႂႃႇယူႇၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းဢၼ်လၢၵ်ႇလၢႆးလွင်ႈၼိုင်ႈၶႃႈၼေႃႈ။ ဝၢႆးသေ ၸွမ်ၸိုင်ႈမိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈယဝ်ႉၶႃႈၼေႃႈ လႆႈပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉ ၸႂ်ႉတိုဝ်းပိူင်သိုၵ်းၵုမ်းၵမ်ၵႂႃႇ ၼႂ်း 60 ၸႄႈဝဵင်း ၼႂ်းၶၢဝ်းတၢင်း 90 ဝၼ်းၼႆၶႃႈဢေႃႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉတႄႉၵေႃႈ မီးဝႆႉဝႃႈ ၼင်ႇႁိုဝ်တေႁဵတ်းႁႂ်ႈၸုမ်းလုၵ်ႉၽိုၼ်ႉၶဝ် ၵိုတ်းယိုတ်းၵၢၼ်တိုၵ်းၼၼ်ႉလႄႈ ယဝ်ႉၵေႃႈ ၼင်ႇႁိုဝ်တေႁဵတ်းႁႂ်ႈတိူင်းလႄႈၸႄႈမိူင်း ပေႃးတေမီးလွင်ႈၵတ်းယဵၼ်ၼိမ်သဝ်းမႃးလႄႈသင် ၼင်ႇႁိုဝ်တေမီးပၵ်းပိူင် လုမ်းတြႃးသုမ်ႇငမ်းလၼ်ႉလႄႈသင် ၸွမ်းၼင်ႇပၵ်းပိူင်လၵ်းမိူင်း 2008 မီးဝႆႉဝႃႈ ပုၵ်ႉမ 412 ၼၼ်ႉသေ ၸင်ႇလႆႈပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉ ၼႂ်းဝဵင်းၸိူဝ်းဢၼ်ၸုမ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉ 60 ဝဵင်းၼႆၶႃႈဢေႃႈ။ ဢွၼ်တၢင်းၼႆႉ ႁဝ်းၶႃႈမႃးတူၺ်းႁူဝ်ႁုပ်ႈမၼ်းၵွၼ်ႇၶႃႈၼေႃႈ။ ၼႂ်းၸႄႈမိူင်းၶၢင်ၼႆႉ ႁႃႈၸႄႈဝဵင်း၊ ၸႄႈမိူင်းၶျၢင်း ၸဵတ်းၸႄႈဝဵင်းလႄႈ ၸႄႈမိူင်းယၢင်းလႅင် သၢမ်ၸႄႈဝဵင်း၊ ၸႄႈမိူင်းယၢင်းၽိူၵ်ႇ သွင်ၸႄႈဝဵင်း၊ တိူင်းၸႄႈၵႅင်း ပႅတ်ႇၸႄႈဝဵင်းလႄႈ တိူင်းမၵူၺ်း ႁႃႈၸႄႈဝဵင်း၊ တိူင်းမၼ်းတလေး ၼိုင်ႈၸႄႈဝဵင်း၊ ၸႄႈမိူင်းတႆး 15 ၸႄႈဝဵင်း၊ ၸႄႈမိူင်းရၶႅင်ႇ 14 ၸႄႈဝဵင်းၼႆၶႃႈဢေႃႈ။ မိူင်းၶၢင် ႁႃႈၸႄႈဝဵင်းၼႆႉတႄႉၵေႃႈ တေပဵၼ်ၸိူင်ႉၼင်ႇ သွမ်ႇပလပွမ်ႇ၊ သူၺ်ႇၵူႇ၊ ဢိၼ်ႇၵႅၼ်းယၢင်၊ သေႃႉလေႃႇလႄႈ ၶီႇၽုၺ်ႇ။ မိူင်းယၢင်းလႅင်တႄႉၵေႃႈ တေပဵၼ် သႃးတေႃး၊ ၽႃသွင်း၊ မႄႈၸႄႉၼႆၶႃႈ။ မိူင်းယၢင်းၽိူၵ်ႇတႄႉၵေႃႈ တေပဵၼ်ၸႄႈဝဵင်းၵေႃႉၵႃႉလဵၵ်ႉလႄႈ ၸႄႈဝဵင်းၵျႃႇဢိၼ်းသဵၵ်ႉၵီးၼႆၶႃႈဢေႃႈ။ ၼႂ်းမိူင်းၶျၢင်းတႄႉၵေႃႈ တေပဵၼ်ၸႄႈဝဵင်းၵၼ်ႇပလႅတ်ႉ၊ ထၢၼ်ႇတလၢၼ်ႇ၊ ပလႅတ်ႉဝႃႉ၊ တူၼ်းၸၢၼ်ႇ၊ မိၼ်းတတ်ႉ၊ မတူႇပီႇ၊ ၽလၢၼ်းၼႆၶႃႈ။ မိူၼ်ၸိူင်ႉၼင်ႇ ၼႂ်းတိူင်းၸႄႈၵႅင်းတႄႉၵေႃႈ တေပဵၼ်ၸႄႈဝဵင်းၵေႃးလိၼ်း၊ ပိၼ်ႇလႄႇပူး၊ ၶိၼ်ႇဢူးလႄႈ ဝႅတ်ႉလႅတ်ႉ၊ ၵၼီႇ၊ တီႇပႄးယိၼ်း၊ ပလႄး၊ ဢိၼ်းတေႃႇၼႆၶႃႈဢေႃႈ။ ၼႂ်းတိူင်းမၵူၺ်းၵေႃႈ တေပႃးၸႄႈဝဵင်းပွၵ်ႉ၊ ၸႄႈဝဵင်းမႅင်ႇ၊ ၸႄႈဝဵင်းသေႃႉလေႃႇ၊ ၸႄႈဝဵင်းထီးလိၼ်း၊ ၸႄႈဝဵင်းယေႇသၵျူဝ်ႇၼႆၶႃႈ။ ၼႂ်းတိူင်းဝဵင်းလိူဝ်ႇတႄႉၵေႃႈ တေပဵၼ်ၸႄႈဝဵင်းငၢၼ်းၸုၼ်ႇ၊ ဝဵင်းလဵဝ်ၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၼႂ်းမိူင်းရၶႅင်ႇတႄႉၵေႃႈ တေပဵၼ်ၸႄႈဝဵင်းယၢၼ်းပႄး၊ ၸႄႈဝဵင်းပွၵ်ႉတေႃး၊ ၸႄႈဝဵင်းပုင်ႇၼႃးၸုၼ်း၊ ၸႄႈဝဵင်းယႃႇတိတွင်ႇ၊ ၸႄႈဝဵင်းၵႂႃႉ၊ မွင်တေႃး၊ ပူႇရီႇတွင်ႇ၊ ၵျွၵ်ႉၽျူႇ၊ မိၼ်းပျႃး၊ မေႇပုင်ႇ၊ မျွၵ်ႉဢူး၊ တၢၼ်ႇတွႆး၊ ဢၢၼ်းလႄႈ ၸႄႈဝဵင်းတွင်ႇၵူၵ်ႉၼႆၶႃႈ။ ၼႂ်းမိူင်းတႆးၵေႃႈ တေပႃးယူႇ 15 ၸႄႈဝဵင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၸႄႈဝဵင်းၼမ်ႉတူႈ၊ ၸႄႈဝဵင်းမၢၼ်ႈပဵင်း၊ ၸႄႈဝဵင်းၵူတ်ႉၶၢႆလႄႈ ၼမ်ႉၶမ်း၊ ၸႄႈဝဵင်းသႅၼ်ဝီ၊ ၵုၼ်လူင်၊ ၼမ်ႉသၼ်ႇ၊ မၢၼ်ႈတူင်ႈ၊ ႁူဝ်ပၢင်ႇ၊ လဝ်ႉၵၢႆးလႄႈ ၵုင်းၵျၢမ်း၊ ၵုင်းၵႅင်းလႄႈ မိူင်းမိတ်ႈ၊ ၵျွၵ်ႉမႄး၊ သီႇပေႃႉ၊ မိူင်းလႃး ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ၼႂ်းၼႆႉတႄႉၵေႃႈ မီးလွင်ႈလၢၵ်ႇလၢႆးယူႇဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းလႃးၼႆႉတႄႉၵေႃႈ ဢမ်ႇမီးပၢင်တိုၵ်းသိုၵ်းသိူဝ်သင်၊ ၵူၺ်းၵႃႈ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇ ၶဝ်ႈပႃးၼႂ်းဢၼ်ဢဝ်ၵၢၼ်သိုၵ်းၵုမ်းၵမ် ၼႂ်းၶၢဝ်းတၢင်း 90 ဝၼ်းၼႆၶႃႈဢေႃႈ။ ၼႆႉၵေႃႈပဵၼ်ၶေႃႈပိုၼ်ၽၢဝ်ႇ ဝၢႆးသေ မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၵႂႃႇၼႆၶႃႈၼေႃႈ။ ၽူႈလူင်လႅၼ်ႇၼႂ်းၵၢၼ်မိူင်း မိူင်းတႆးလႄႈ မိူင်းႁူမ်ႈတုမ်တႄႉၵေႃႈ ထတ်းသၢင်ဝႆႉဝႃႈ ၶႃႈထၢင်ႇတႄႉၵေႃႈ ပိူင်ယႂ်ႇၶဝ် တေလေႃႇတိုၵ်းၽၢႆႇသိုၵ်းရၶႅင်ႇ ၵေႃႈမၼ်းလွၵ်ႇငိုတ်ႈ လွင်ႈပၼ်ႇပွင်ၽွင်းငမ်းၶဝ်ႁၢဝ်ႈႁႅင်း။ မိူင်းတႆးပွတ်းႁွင်ႇတႄႉၵေႃႈ ဢေႃးၸႃႇမိူင်းၶႄႇ ႁူမ်ႇငမ်းၸွႆႈလႄႈ ၶဝ်ဢမ်ႇတၢပ်ႈမႆႈၸႂ်သင်လူင်လၢင်။ ၵူၺ်းၵႃႈ ဢဝ် 2008 ဝႃႈသေ တေလႆႈၸႂ်ႉၸုမ်းလွႆၶႄႇၵူဝ်းၵၢင်ႉ ထွႆပၼ်ၼႃႈတီႈ ၸိူဝ်းဢၼ်ဢမ်ႇၸႂ်ႈၼႂ်းၶွပ်ႇၼႃႈလိၼ်ၽွင်းငမ်းႁင်းၶေႃၶဝ်ၼၼ်ႉယူႇ။ သင်ဝႃႈလၢတ်ႈယဝ်ႉဢမ်ႇထွႆၸိုင် ၸၢင်ႈပဵၼ်ပၢင်တိုၵ်းဝႃႈၼႆ။ ၼႂ်း 60 ၸႄႈဝဵင်း ဢၼ်ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ပွၵ်ႈၵမ်းႁႅၵ်ႈ ဝၢႆးလင်မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈၼႆႉ ဢမ်ႇပႃးၼႃႈတီႈသိုၵ်းဝႃႉၵုမ်းၵမ်သေ သမ်ႉသႂ်ႇပႃးဝႆႉ ၼႃႈတီႈမိူင်းလႃးၵုမ်းၵမ် တင်းသိုၵ်းၵူဝ်းၵၢင်ႉၼႆၶႃႈဢေႃႈ။ ငဝ်းလၢႆးၶိုၵ်ႉၶၵ်ႉၼႆႉ မီးဢႃႇယုႁိုင်ၶၢဝ်းတၢင်း 90 ဝၼ်းၼႂ်းတိူင်းလႄႈ ၸႄႈမိူင်းဢၼ်ထုၵ်ႇပိုၼ်ၽၢဝ်ႇဝႆႉၼႆႉ ပဵၼ်ၼႂ်းမိူင်းတႆး ၼမ်သေပိူၼ်ႈသုတ်း ပဵၼ်ထီႉၼိုင်ႈ၊ ၼမ်သုတ်းထီႉသွင် ပဵၼ်မိူင်းရၶႅင်ႇ 14 ဝဵင်းလႄႈ ဝၢႆးသေမိၼ်းဢွင်ႇလၢႆႇ ပိုၼ်ၽၢဝ်ႇၵႂႃႇၼႆႉ တေပဵၼ်ႁိုဝ်မႃးထႅင်ႈၼႆၵေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ပႂ်ႉပၵ်းတႃတူၺ်းၸွမ်း ၼင်ႇၶိုတ်းၶိုတ်းၸမ်ၸမ်ၶႃႈဢေႃႈ။ လိူဝ်ၼၼ်ႉၵေႃႈ မိၼ်းဢွင်ႇလၢႆႇ ၸွမ်သိုၵ်းယိုတ်းမိူင်း ၸႂ်ႉတိုဝ်းလၵ်းမိူင်း 2008 ၽိင်ႈမိူင်း မၢတ်ႉတႃ 413 မၢတ်ႉတႃၽႄၶႃႉၼၼ်ႉသေ ယွၼ်ႉၵၢၼ်ၽွင်းငမ်း ၵၢၼ်တႅပ်းတတ်းတြႃး ၵၢၼ်တတ်းသိၼ် ၸႄႈဝဵင်းၸိူဝ်းဢၼ်ၺႃးပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ တႃႇ 3 လိူၼ်ၼၼ်ႉ ပၼ်တီႈၸွမ်ၸိၵ်းသိုၵ်းမၢၼ်ႈၵေႃႉမႂ်ႇ ဢၼ်တၢင်တူဝ်မၼ်း မွပ်ႈဢၢပ်ႈဢႃႇၼႃႇပၼ်ဝႆႉၼၼ်ႉထႅင်ႈၼႆၶႃႈဢေႃႈ။ ယွၼ်ႉသိုပ်ႇပိုၼ်ၽၢဝ်ႇဝႆႉပႃး ႁႂ်ႈပဵၼ်ပိုၼ်ႉတီႈသိုၵ်းၽွင်းငမ်းလႄႈ ၸႄႈဝဵင်း 60 တီႈ ၸိူဝ်းယူႇဝႆႉၼႂ်းငဝ်းလၢႆးၶိုၵ်ႉၶၵ်ႉၼၼ်ႉ ၸွမ်းၼင်ႇလၵ်းမိူင်း 2008 မီးလိူင်ႈဝႆႉ 23 ဢၼ်လႄႈ တေလႆႈၶိုၼ်ႈလုမ်းတြႃးသိုၵ်းသေ ၼမ်လႄႈဢေႇ တေလႆႈၵူတ်ႇထတ်းၵႂႃႇထႅင်ႈၼႆၶႃႈဢေႃႈ။ ၽိင်ႈမိူင်း မၢတ်ႉတႃ 412 မၢတ်ႉတႃ 413 မၢတ်ႉတႃၽႄၶႃႉ ဢၼ်ပႃးၼႂ်းလၵ်းမိူင်း 2008 ၼၼ်ႉ ၽွင်းပႃႇတီႇၼူၵ်ႉယုင်း NLD ဢွင်ႇပေႉပၢင်လိူၵ်ႈတင်ႈ ၽူႈၼမ်းၼႂ်းၸုမ်းလူင်ပွင်ၸိုင်ႈ ၼႂ်းလုမ်းသၽႃး ၶတ်းၸႂ်ယႃႉဢွၵ်ႇပႅတ်ႈ ႁႂ်ႈပဵၼ်တၢင်းၵၢၼ်သေတႃႉ သဵင်ၵၢင်ၸႂ် ၽူႈတႅၼ်းၽွင်းသၽႃး ၵမ်ႉထႅမ် ႁၼ်လီတႃႇယႃႉဢွၵ်ႇပႅတ်ႈၼၼ်ႉ ဢမ်ႇပူၼ်ႉ 75% လႄႈ ဢမ်ႇဢွင်ႇမၢၼ်မႃးၼႆၶႃႈဢေႃႈ။ ၶၢဝ်ႇငၢဝ်းၼႆႉၵေႃႈ လႆႈႁပ်ႉႁူႉၸွမ်းသိုဝ်ႇၶၢဝ်ႇ ၶိတ်ႉတိတ်ႉမီႇတီႇယႃႇ လႄႈ သိုဝ်ႇၶၢဝ်ႇ ၽူႈတွႆႇႁွၵ်ႈ သျၢၼ်းၼိဝ်းၼႆၶႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈမႃးတူၺ်းထႅင်ႈငဝ်းလၢႆး ၵဵဝ်ႇလူၺ်ႈလွင်ႈဝႃႈ ၾႆးမွတ်ႇ 1 ဝၼ်း သၢမ်ပွၵ်ႈၵေႃႈ ၵႃႈၾႆးၾႃႉ တိုၵ်ႉလႆႈပၼ်ၼမ်ယူႇၼႆၶႃႈ။ ၼႂ်းဝၼ်းထီႉ 22 လိူၼ်ထူၼ်ႈ 4 ႁွင်ႈၵၢၼ်ၽၢႆႇၽွင်းလူင်ၾႆးၾႃႉ လူင်ပွင်ၸိုင်ႈမိူင်းႁူမ်ႈတုမ် ဢူးၵူဝ်ႇၵူဝ်ႇလူၼ်ႇ လၢတ်ႈၵႂႃႇတီႈၼႂ်းပၢင်ၵုမ်ၼေႇပျီႇတေႃႇ ၵဵဝ်ႇလွင်ႈၾႆးၾႃႉဝႃႈ တေႃႈၼႆႉၵႂႃႇ တေၸႅၵ်ႇၾႆးၾႃႉပၼ်ၵူၼ်းမိူင်း ႁႂ်ႈၼမ်မႃးလိူဝ်ၵဝ်ႇ ဝႃႈၼႆသေတႃႉ ၾႆးၾႃႉတိုၵ်ႉၵမ်းၵမ်းမွတ်ႇယူႇၼႆၶႃႈဢေႃႈ။ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆႉ ပူၼ်ႉမႃးၶၢဝ်းတၢင်း 3 လိူၼ် ၾႆးမွတ်ႇ 1 ဝၼ်း 3 ၵမ်း ဢၼ်ဝႃႈၼၼ်ႉသေတႃႉ ၵူၺ်းၵႃႈ ၵႃႈမီႇတႃႇၾႆးၾႃႉ ယင်းတိုၵ်ႉလႆႈပၼ်ၵႃႈယူႇ ႁဵတ်းႁႂ်ႈၵူၼ်းမိူင်းယၢပ်ႇၵိၼ်းၸႂ်။ ၼၢင်းယိင်းၵူၼ်းမိူင်းဝဵင်းတူၼ်ႈတီးၵေႃႈလၢတ်ႈဝႃႈ ႁိူၼ်းႁဝ်းမီးသွင်ၵေႃႉမႄႈလုၵ်ႈၵူၺ်း ဢွၼ်တၢင်းၵႃႈမီႇတႃႇၼႆႉ 1 လိူၼ် 35,000 ပျႃး ၸိူဝ်းၼႆႉၵူၺ်း။ ၵမ်းၼႆႉ ၾႆးၵေႃႈမွတ်ႇ ၶဝ်ႈၽၵ်းၵေႃႈဢမ်ႇလႆႈႁုင်ၵိၼ်လီလီ ဢမ်ႇလႆႈၸႂ်ႉၾႆးၾႃႉၼမ်သေတႃႉ ၵႃႈမီႇတႃႇၾႆးၼႆႉ ၶိုၼ်ႈထိုင် 80,000 ထိုင် 90,000 ပျႃး။ ၵူၼ်းမႃးဢၢၼ်ႇမီႇတႃႇမၼ်းၵေႃႈ ၽိတ်းႁႃႉ ၵႃႈၶၼ်မၼ်းၶိုၼ်ႈႁႃႉၵေႃႈ ဢမ်ႇႁူႉယဝ်ႉ ပုင်ႈၶိုၼ်ႈႁႅင်းၼႃႇ ဝႃႈၼႆၶႃႈဢေႃႈ။ ၽၢႆႇၸဝ်ႈၼႃႈတီႈၾႆးၾႃႉ မႃးဢၢၼ်ႇမီႇတႃႇၸိူင်ႉႁိုဝ် ၶဝ်ၼပ်ႉသွၼ်ႇၸိူင်ႉႁိုဝ်လႄႈ ထိုင်တီႈလႆႈၵဵပ်းၸိူင်ႉၼႆ ၶဝ်ၵေႃႈဢမ်ႇသပ်းလႅင်းပၼ်ၸဝ်ႈႁိူၼ်း ၽႂ်ၵေႃႈဢမ်ႇလႆႈႁူႉလွင်ႈတၢင်းမၼ်းလီလီ။ ၵႃႈၾႆးၾႃႉၼႂ်းၸႄႈဝဵင်းတူၼ်ႈတီးၼႆႉ ပေႃးၸႂ်ႉၼႂ်းၵႄႈ 1 ယူႇၼိတ်ႉ ထိုင် 5,000 ယူႇၼိတ်ႉၼႆႉ တေလႆႈၸၢႆႇငိုၼ်းယူႇတီႈ 200 ပျႃးၵူၺ်း။ လုၵ်ႈႁဵၼ်းၸၼ်ႉၸွမ်ၼၢင်းယိင်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၾႆးၾႃႉ လုၵ်ႈႁဵၼ်းၸၼ်ႉၸွမ်ၼၢင်းယိင်းၵူၼ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၾႆးၾႃႉၼႆႉ ၶၢဝ်းပၼ်လႄႈၶၢဝ်းတတ်း ဢမ်ႇမီးၶၢဝ်းယၢမ်းမၼ်း ၶႂ်ႈပၼ်ၶၢဝ်းလႂ်ၵေႃႈပၼ်သေ ၶႂ်ႈတတ်းၶၢဝ်းလႂ်ၵေႃႈတတ်း။ ၵမ်ႈၼမ်တႄႉၵေႃႈ မႃးဢမ်ႇတၼ်းထိုင်ၶိုင်ႈၸူဝ်ႈမူင်းၵေႃႈ ၶိုၼ်းၶၢတ်ႇယဝ်ႉ။ မၢင်ပွၵ်ႈ ႁုင်ၶဝ်ႈဝႆႉ ယင်းပႆႇတၼ်းသုၵ်း ၶဝ်ႈလူႉပႅတ်ႈၵေႃႈ မီးတင်းၼမ် ဢမ်ႇတၼ်းလႆႈႁဵတ်းၵၢၼ်သင်။ လိူၼ်ပူၼ်ႉမႃးၼႆႉၵေႃႈ ၶႃႈလႆႈပၼ်ၵႃႈၾႆးၾႃႉ ပဵၼ် 200,000 ပျႃး ပေႃးၶႂ်ႈတူၵ်းၸႂ်ယဝ်ႉ။ ၵူၼ်းႁဵတ်းၵၢၼ်ၼႂ်းလုမ်းၾႆးၾႃႉၵေႃႉၼိုင်ႈတႄႉ လၢတ်ႈဝႃႈ တီႈဝဵင်းတူၼ်ႈတီးၼႆႉ တေၸႅၵ်ႇပၼ်ၾႆးၾႃႉ ပၼ်ပုတ်ႈၵၼ်ၸႂ်ႉ ယွၼ်ႉဝႃႈ တေႃႈလဵဝ်ၼႆႉ ပဵၼ်ၶၢဝ်းမႆႈၼမ်ႉႁႅင်ႈ ႁႅင်းၾႆးၾႃႉလူတ်းယွမ်းသေ ပၼ်ဢမ်ႇၵုမ်ႇလႆႈလႄႈ တေပၼ်ပုတ်ႈၸတ်းၶၢဝ်းယၢမ်းသေ ၸႂ်ႉၵႂႃႇ။ ၾႆးၾႃႉၼႂ်းမိူင်းတႆးပွတ်းၸၢၼ်းၼႆႉ ဢဝ်တီႈႁူင်းၸၢၵ်ႈၾႆးၾႃႉၵဵင်းတွင်းသေ ၸႅၵ်ႇပၼ်ၸႂ်ႉ ဝႃႈၼႆသေတႃႉ တီႈတိူင်းသိုၵ်း တပ်ႉသိုၵ်းမၢၼ်ႈပၵ်းသဝ်းတႄႉၵေႃႈ ၾႆးၾႃႉမၢၼ်ႇလီ ဢမ်ႇၶၢတ်ႇသေပွၵ်ႈ။ ၵူၼ်းမိူင်းတႄႉ ဢမ်ႇမီးၾႆးၾႃႉၸႂ်ႉ ယွၼ်ႉပိူဝ်ႈၾႆးၾႃႉဢမ်ႇမႃးမၢၼ်ႇသေ ထိုင်တီႈၾႆးလႆႈမႆႈႁိူၼ်းယေး ဝတ်ႉဝႃးၽႃႇသေၵေႃႈ ယၢမ်ႈမီးမႃး။ ၸူဝ်ႈသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵၢၼ်ပၢႆးမၢၵ်ႈမီးတူၵ်းတႅမ်ႇႁႅင်း ၵူၼ်းမိူင်းႁႃၵိၼ်ယၢပ်ႇ ပၢင်တေႃႇလွင်း ယႃႈမဝ်းၵမ် ၽူႈလၵ်ႉၸၵ်ႉၶုတ်ႈ ယိင်ႈၶႅၼ်းတိူဝ်းၼိူင်ႇၼမ်မႃး။ ၾႆးၾႃႉၵႆႉၶၢတ်ႇၼႂ်းမိူင်းတႆးပတ်းပိုၼ်ႉ ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇႁၢဝ်ႈႁႅင်းၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႆႉၵေႃႈ လႆႈပိုင်ႈမႃးတီႈၼႂ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၼႆၶႃႈဢေႃႈ။ သိုပ်ႇသေၼႆႉၵေႃႈ ၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ လုၵ်ႈဢွၼ်ႇတႆး တွပ်ႇလိၵ်ႈတႆးၶၢဝ်းမႆႈ 2,000 ပၢႆ ၼႂ်းၸႄႈဝဵင်းလၢႆးၶႃႈၼႆၶႃႈဢေႃႈ။ သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်းပိုၼ်ႉတီႈ ၶတ်းၸႂ်သႂ်ႇႁႅင်းသေ ဢွၼ်ႁူဝ်ၸတ်းႁဵတ်း ပိုတ်ႇၽုၺ်ႇပၢင်သွၼ်လိၵ်ႈတႆး တေႃႇပေႃးထိုင်ၶၵ်ႉတွၼ်ႈ ပၢင်တွပ်ႇလိၵ်ႈၾိင်ႈငႄႈပုတ်ႉထလႄႈ လိၵ်ႈတႆးၶၢဝ်းမႆႈ ပွၵ်ႈၵမ်း 30 ၼႂ်းတူင်ႇဝဵင်းလၢႆးၶႃႈၼႆၶႃႈ။ ပၢင်သွၼ်ၼႆႉ တႄႇမႃးမိူဝ်ႈဝၼ်းထီႉ 5 လိူၼ်မၢတ်ႉၶျ် တေႃႇထိုင်ဝၼ်းထီႉ 23 လိူၼ်ဢေႇပရႄႇ ပီ 2026 ၼႆႉ မီးမေႃသွၼ်တင်းမူတ်း 231 ၵေႃႉ၊ လုၵ်ႈႁဵၼ်းၸၢႆးလႄႈ လုၵ်ႈႁဵၼ်းယိင်း မီးၵႂႃႇ 3,517 ၵေႃႉ။ ယွၼ်ႉငဝ်းလၢႆးပိုၼ်ႉတီႈၽႂ်မၼ်းသေ မီးလုၵ်ႈႁဵၼ်းၶိုၼ်ႈတွပ်ႇလိၵ်ႈ 2,138 ၵေႃႉ။ ၸွမ်းၼင်ႇသင်ၶၸဝ်ႈတူၼ်ၼိုင်ႈ မွၵ်ႇလၢတ်ႈၼႄတီႈတႆးလွတ်ႈလႅဝ်းဝႃႈ လုၵ်ႈႁဵၼ်းဢၼ်တွပ်ႇလိၵ်ႈၼၼ်ႉ ဢမ်ႇၸႂ်ႈဝႃႈ ၸုတုမ်ၵၼ်တီႈလဵဝ်သေတွပ်ႇလႄႈ ၶဝ်တွပ်ႇလိၵ်ႈၼႂ်းပိုၼ်ႉတီႈၽႂ်မၼ်းၵူၺ်း။ ပၢင်သွၼ်တေမီးၸၼ်ႉ 1 ထိုင်ၸၼ်ႉ 6။ မိူဝ်ႈဢွၼ်တၢင်း ဝၢၼ်ႈမိူင်းပႆႇသုၵ်ႉသၵ်ႉတႄႉၵေႃႈ ပၢင်တွပ်ႇလိၵ်ႈတႆးၶၢဝ်းမႆႈ ယၢမ်ႈမီးလုၵ်ႈႁဵၼ်း 6,000 ထိုင် 7,000 ၵေႃႉမိူဝ်ႈလဵဝ်။ ယွၼ်ႉပိူဝ်ႈငဝ်းလၢႆးဢမ်ႇၼိမ်သဝ်းလႄႈ ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်း ပဵၼ်ဢၼ်ၵပ်းၵိၼ်းလၢႆလွင်ႈသေ ဝၢၼ်ႈၵေႃႈႁၢမ်း ၵမ်ႈၽွင်ႈၵေႃႈ ပၢႆႈၶဝ်ႈမိူင်းထႆးၸိူဝ်းၼႆႉ။ ၼင်ႇႁိုဝ်လုၵ်ႈဢွၼ်ႇတႆးၸၼ်ႉႁုၼ်ႈမႂ်ႇ ပေႃးတေႁူႉလိၵ်ႈ ႁူႉလၢႆးၾိင်ႈငႄႈၸဝ်ႈၵဝ်ႇလႄႈ ပိုၼ်းၶိူဝ်းၸဝ်ႈၵဝ်ႇၼၼ်ႉ ယူႇတီႈသင်ၶၸဝ်ႈ ဢိၵ်ႇပႃးပေႃႈမႄႈၵူၼ်းမိူင်း ၶတ်းၸႂ်ႁူမ်ႈၵၼ်ႁဵတ်းသၢင်ႈမႃး ဢမ်ႇထၢတ်ႇဢမ်ႇဝၢႆးၼႆၶႃႈဢေႃႈ။ ၶၢဝ်ႇငၢဝ်းၼႆႉၵေႃႈ လႆႈဢိင်ဢၢင်ႈမႃးတီႈၼႂ်းသိုဝ်ႇၶၢဝ်ႇတႆးလွတ်ႈလႅဝ်း ဢွၵ်ႇၶၢဝ်ႇဝႆႉမီးၸိူင်ႉၼင်ႇၼႆၼႆၶႃႈ။ ၵမ်းလိုၼ်းသုတ်း ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၶဝ်ႈမႃးႁပ်ႉထွမ်ႇငိၼ်းၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။